ၶႃႈ။ မိူဝ်ႈၼႆႉၵေႃႈ မႃးၶပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးထူပ်းၵၼ်ၼႂ်းဝၼ်းထီႉ 4 လိူၼ်ထူၼ်ႈ 8 ၶႃႈ 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းဝႃႉ ႁွတ်ႈထိုင်ၼေႇပျီႇတေႃႇ ႁူပ်ႉထူပ်းၸုမ်းသိုၵ်းၽၢႆႇငမ်းယဵၼ် တပ်ႉသိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွတ်ႈထိုင်ဝဵင်းမွၵ်ႇမႆႇ လႄႈ ဝဵင်းမိူင်းၼၢႆး ၸွႆႈထႅမ်ပေႃႈမႄႈၵူၼ်းမိူင်း ႁဵတ်းၵၢၼ် မႄးသဵၼ်ႈတၢင်းသၢႆတၢင်း ဝႃႈၼႆ။ ဢေႃႈ ၼေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၸုမ်းၶႂ်ႈယႃႉၵဝ်း တဝ်ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၸုမ်းဢၼ်ၶႂ်ႈၸႅၵ်ႇ ၶႂ်ႈၽႅၵ်ႇ ၶႂ်ႈထႅၵ်ႇၼင်လိၼ်မိူင်းတႆးႁဝ်းၶႃႈ ၸုမ်းဢၼ်ဢမ်ႇမီးတၢင်းဢၢႆ မႃးယူႇၼႂ်းၽႅၼ်ႇလိၼ်ၸိုင်ႈတႆး သမ်ႉၶႂ်ႈႁိမ် ၶႂ်ႈဢဝ်မိူင်းတႆးႁဝ်းၶႃႈ ၵႂႃႇပဵၼ်ပိၼ်ႇၼႄႇ၊ ၶႂ်ႈဢဝ်မိူင်းတႆးႁဝ်းၶႃႈ ၵႂႃႇပဵၼ်ၸႄႈမိူင်း၊ ၶႂ်ႈဢဝ်မိူင်းတႆးႁဝ်းၶႃႈ ၵႂႃႇပဵၼ်ႁင်းၶေႃ ၼၼ်ႉၵေႃႈ ပဵၼ်ၸုမ်းသိုၵ်းဝႃႉပၢင်သၢင်း ႁူဝ်ၼႃႈမုၵ်ႉၸုမ်း FPNCC။ ယၢမ်းလဵဝ် ႁဝ်းၶႃႈ တေလႆႈႁၼ်ဝႃႈ ႁွတ်ႈထိုင်တီႈၼေႇပျီႇတေႃႇ ႁူပ်ႉထူပ်းဢုပ်ႇဢူဝ်းၵၼ် တင်းၽၢႆႇၶွမ်ႇမသျိၼ်ႇ လွင်ႈငမ်းယဵၼ် ၶွင်တပ်ႉသိုၵ်းမၢၼ်ႈ။ ယၢမ်းလဵဝ် ႁဝ်းၶႃႈ တေလႆႈႁၼ်ဝႃႈ ၶၢဝ်းတၢင်း 100 ဝၼ်း 100 ဝၼ်း ၶွင်ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇ သိုၵ်းမၢၼ်ႈယိုတ်းမိူင်း ႁွင်ႉႁူပ်ႉထူပ်းဢုပ်ႇဢူဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉ ဢမ်ႇဝႃႈတေပဵၼ်ၸုမ်း NCA ၵေႃႈလီ ဢၼ်ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉ ဢၼ်မီးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸုမ်း FPNCC မုၵ်ႉၸုမ်း ၸဵတ်းၸုမ်းမူၺ်းလီပွတ်းႁွင်ႇၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ႁွင်ႉႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ ဢမ်ႇဝႃႈတေပဵၼ်တပ်ႉသိုၵ်းလွႆ TNLA တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး တပ်ႉသိုၵ်းဝႃႉပၢင်သၢင်း တပ်ႉသိုၵ်းလၢႆလၢႆတပ်ႉသိုၵ်းၶႃႈ ပီႈၼွင်ႉၶႃႈ ဢၼ်မီးယူႇၼႂ်းၽႅၼ်ႇလိၼ်ၸိုင်ႈတႆး ၽႂ်ၵေႃႈၶႂ်ႈလႆႈမိူင်းတႆး ဢမ်ႇမီးၽႂ်ၶႃႈ ပီႈၼွင်ႉၶႃႈ တီႈဢၼ်ဢမ်ႇၶႂ်ႈလႆႈမိူင်းတႆး။ လွႆၵေႃႈၶႂ်ႈလႆႈပိၼ်ႇၼႄႇ ဝႃႉၵေႃႈၶႂ်ႈလႆႈပိၼ်ႇၼႄႇ မႃးယူႇၼႂ်းၽႅၼ်ႇလိၼ်ၸိုင်ႈတႆး သဵင်ႈၵႃႈ ၶႂ်ႈလႆႈပႃးမိူင်းတႆးႁဝ်းၶႃႈ ၵႂႃႇပဵၼ်ႁင်းၶေႃ ၶႂ်ႈလႆႈမိူင်းတႆးႁဝ်းၶႃႈ ၵႂႃႇပဵၼ်ၵွၼ်းၶေႃ လီဢၢမ်းတႄႉတႄႉၶႃႈ။ ၸုမ်းသိုၵ်းၸိူဝ်းၼႆႉ ပီႈၼွင်ႉၶႃႈ ဢမ်ႇမီးဝၢၼ်ႈမီးမိူင်း မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ သမ်ႉၶႂ်ႈလႆႈဝၢၼ်ႈပိူၼ်ႈမိူင်းပိူၼ်ႈထႅင်ႈလူးၵွၼ်ႇ။ သိုၵ်းဝႃႉႁဵတ်းလႆႈၵႂႃႇလႆႈ ယွၼ်ႉၽႂ် ယွၼ်ႉဝႃႈတႆးႁဝ်းဢမ်ႇၵႅၼ်ႇၶႅင် လႄႈ ဢမ်ႇၽွမ်ႉႁူမ်ႈၵၼ်ၶႃႈ ပီႈၼွင်ႉၶႃႈ။ ပၼ်ပိူၼ်ႈၶဝ်ႈမႃးႁိမ် ပၼ်ပိူၼ်ႈၶဝ်ႈမႃးၸိမ်ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၵႂႃႇ။ ထၢမ်ဝႃႈ တႆးႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈဝူၼ်ႉၸိူင်ႉႁိုဝ် လွင်ႈပိူၼ်ႈၶဝ်ႈမႃးယူႇၼႂ်းၽႅၼ်ႇလိၼ်ၸိုင်ႈတႆး ယဝ်ႉၵႂႃႇယွၼ်းတီႈသိုၵ်းမၢၼ်ႈၼေႇပျီႇတေႃႇၶဝ် ၶႂ်ႈလႆႈႁင်းၶေႃ ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈၸႄႈမိူင်း။ ထၢမ်ဝႃႈ သိုၵ်းဝႃႉၵႂႃႇယွၼ်းၸႄႈမိူင်း ၵႂႃႇယွၼ်းႁင်းၶေႃ တီႈၼေႇပျီႇတေႃႇ တေၵႂႃႇယွၼ်းပွၵ်ႈၼႆႉၵူၺ်းႁႃႉ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ သိုၵ်းဝႃႉယွၼ်းမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ႁိုင်တႄႉတႄႉၶႃႈ ပီႈၼွင်ႉၶႃႈ တီႈသိုၵ်းဝႃႉလႄႈသိုၵ်းမၢၼ်ႈ ၵိုတ်းပၢင်တိုၵ်းတေႃႇၵၼ် ၶၢဝ်းတၢင်း 30 ပီပၢႆၶႃႈ ပီႈၼွင်ႉၶႃႈ။ သဵင်ၵွင်ႈဢမ်ႇတွၼ်ႉတႅၵ်ႇ မွၼ်ႈတၢင်းသိုၵ်းဝႃႉႁႅင်းသိုၵ်းဢေႇ ယွမ်းႁဵတ်းၶွၼ်ႉတဝ်ႉမၢၼ်ႈၶႃႈ ပီႈၼွင်ႉၶႃႈ။ ၵူၺ်းယၢမ်းလဵဝ် သိုၵ်းဝႃႉဢဵၼ်ႁႅင်းယႂ်ႇၶိုၼ်ႈမႃး ပိုင်ႈဢိင်တင်းမိူင်းၶႄႇ လႄႈ ပိုင်ႈဢိင်တင်းၽၢႆႇၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ် ႁႅင်းသိုၵ်းၵေႃႈၼမ်လိူဝ်သေပိူၼ်ႈသုတ်းၶႃႈ ဝၼ်းမိူဝ်ႈၼႆႉ။ သိုၵ်းဝႃႉဢမ်ႇၸႂ်ႈၶွၼ်ႉတဝ်ႉမၢၼ်ႈ ၵူၺ်းပဵၼ်မၢႆသွင် ႁႅင်းသိုၵ်းပဵၼ်မၢႆသွင်ၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈပဵၼ်မၢႆၼိုင်ႈ။ ၵွပ်ႈၼၼ် သိုၵ်းဝႃႉဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ ပဵၼ်ၸုမ်းသိုၵ်းဢၼ်တီႈမီးဢဵၼ်ႁႅင်းယႂ်ႇလူင် တေလႆႈဝႃႈပဵၼ်ၸုမ်းသိုၵ်းတီႈဢၼ်မီးလွင်ႈတၢင်းၸမ်ၸႂ်ၵၼ်တင်းၶွင်ႇသီႇတပ်ႉသိုၵ်းမၢၼ်ႈ။ သိုၵ်းဝႃႉႁွတ်ႈထိုင်ၼေႇပျီႇတေႃႇပွၵ်ႈၵမ်းၼႆႉၵေႃႈ မီးလွင်ႈတၢင်းဢုပ်ႇၵၼ် လွင်ႈယွၼ်းပိၼ်ႇၼႄႇ ယွၼ်းၸႄႈမိူင်း ယွၼ်းၵွၼ်းၶေႃ။ သိုၵ်းမၢၼ်ႈၵေႃႈတွပ်ႇဝႃႈ လွင်ႈၸႄႈမိူင်းၵေႃႈလီ ပိၼ်ႇၼႄႇ ႁင်းၶေႃ ထုၵ်ႇလီလႆႈယွၼ်းဢဝ်ၼႂ်းသၽႃးလုတေႃႇထႅင်ႈၵမ်းၼိုင်ႈ။ ပီႈၼွင်ႉၶႃႈ တူၺ်းၶႃႈ။ သိုၵ်းမၢၼ်ႈမၼ်း မိူဝ်ႈၼႆႉ မၼ်းဢမ်ႇငိူဝ်ႈၶႃႈ ပီႈၼွင်ႉၶႃႈ၊ မၼ်းဢမ်ႇၶႂ်ႈပၼ်ၽႂ်။ တလၢင်းဝႃးၼိဝ်ႉလဵဝ် မၼ်းၵေႃႈဢမ်ႇၶႂ်ႈပၼ်ၶႃႈ ပီႈၼွင်ႉၶႃႈ။ ယူႇၼႂ်းမိူင်းႁူမ်ႈတုမ်လႆႈ ၵူၺ်းမၼ်းဢမ်ႇၶႂ်ႈပၼ်ၽၢတ်ႇဢွၵ်ႇ၊ မၼ်းဢမ်ႇၶႂ်ႈပၼ်ႁင်းၶေႃ၊ မၼ်းဢမ်ႇၶႂ်ႈပၼ်ၸႄႈမိူင်း၊ မၼ်းဢမ်ႇၶႂ်ႈပၼ်ပိၼ်ႇၼႄႇ။ သိုၵ်းမၢၼ်ႈဢမ်ႇၶႂ်ႈပၼ်ၽႂ်ၶႃႈ ပီႈၼွင်ႉၶႃႈ။ ပေႃးမၼ်းၶႂ်ႈပၼ်ၵေႃႈ ပၼ်ႁိုင်ယဝ်ႉ။ ႁူပ်ႉထူပ်းၵၼ် ႁဵတ်းၵေႃႉၵၼ် ၶၢဝ်းတၢင်းမႃး ပေႃးႁိုင် မၢၼ်ႈႁူႉဝႃႉ ဝႃႉႁူႉမၢၼ်ႈ။ သိုၵ်းမၢၼ်ႈဢမ်ႇၶႂ်ႈပၼ် သိုၵ်းဝႃႉၵေႃႈယွၼ်းၶႃႈ ပီႈၼွင်ႉၶႃႈ။ ၸုမ်းၼိုင်ႈၵေႃႈ ႁဵတ်းၵႅင်ႈယွၼ်း၊ ၸုမ်းၼိုင်ႈၵေႃႈ ႁဵတ်းၵႅင်ႈဝႃႈတေပၼ်။ ႁၼ်မႃးႁိုင်ၶႃႈ ပီႈၼွင်ႉၶႃႈ။ ထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈဢမ်ႇပၼ်လႃးလႃးၶႃႈ။ ၵွပ်ႈၼၼ် တႃႇၽႂ်တေလႆႈပိၼ်ႇၼႄႇ တႃႇၽႂ်တေလႆႈၸႄႈမိူင်း တႃႇၽႂ်တေလႆႈႁင်းၶေႃ ဢမ်ႇငၢႆႈၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈၼၼ်ႉ လၵ်းလႅမ်တႄႉတႄႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၽႂ်ၶႂ်ႈလႆႈၸႄႈမိူင်း ၽႂ်ၶႂ်ႈလႆႈၸႄႈတွၼ်ႈ ပႂ်ႉဝႆႉၵွၼ်ႇၶႃႈ ပီႈၼွင်ႉၶႃႈ။ မိူဝ်ႈလႂ်မိူဝ်ႈၼၼ်ႉ သိုၵ်းမၢၼ်ႈတေပၼ် ႁႃႉဢမ်ႇပၼ် ဝႃႈၵၼ်ထႅင်ႈၵမ်းၼိုင်ႈၶႃႈ။ ၸိူင်ႉၼႆၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွတ်ႈထိုင်တီႈ ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းၼၢႆးၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ဢိူင်ႇႁူဝ်လွႆ ၸႄႈဝဵင်းမွၵ်ႇမႆႇ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁွတ်ႈထိုင်ၼႂ်းပိုၼ်ႉတီႈဝဵင်းမိူင်းၼၢႆး လႄႈ ၼႂ်းပိုၼ်ႉတီႈဝဵင်းမွၵ်ႇမႆႇ လႆႈလူင်းပိုၼ်ႉတီႈ ၶတ်းၸႂ်သႂ်ႇႁႅင်းသေ ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းသဵၼ်ႈတၢင်းသၢႆတၢင်း ယွၼ်ႉဝႃႈပဵၼ်ၶၢဝ်းႁိုဝ်ႉၶၢဝ်းၽူၼ် သဵၼ်ႈတၢင်းသၢႆတၢင်းၵေႃႈ တေလူႉလႅဝ် လႄႈ လူႉၵွႆၵႂႃႇ ၸွမ်းၼင်ႇသၽႃႇဝ မိူင်းသၼ်လွႆၸိုင်ႈတႆး။ သဵၼ်ႈတၢင်းၼႂ်းၶူးၼႂ်းဝဵင်း ဢၼ်မွင်ႇမၢၼ်ႈၶဝ် ၸုမ်းမိၼ်းဢွင်ႇလၢႆႇၶဝ် လူဝ်ႇၵႂႃႇလူဝ်ႇမႃး တႄႉၶႅမ်ႉလႅပ်ႈလီယူႇၶႃႈ ပီႈၼွင်ႉၶႃႈ။ ပဵၼ်တၢင်းလၢတ်ႈယၢင် ၵူၺ်းသဵၼ်ႈတၢင်းၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းႁူၺ်ႈၼႂ်းလွႆ တၢင်းၵႂႃႇသူၼ်ၵႂႃႇၼႃး ပီႈၼွင်ႉတႆးႁဝ်းၶႃႈ လႄႈ ႁဝ်းႁႃး တိုၵ်ႉပဵၼ်ဝႆႉသဵၼ်ႈတၢင်းလိၼ် လႄႈ သဵၼ်ႈတၢင်းလွႆ ၸၢင်ႈလူႉၵွႆ ၶၢဝ်းႁိုဝ်ႉ လႄႈ ၶၢဝ်းၽူၼ် ယူႇတီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းသဵၼ်ႈတၢင်းသၢႆတၢင်းၶႃႈ ပီႈၼွင်ႉၶႃႈ။ ၼႂ်းပိုၼ်ႉတီႈဝဵင်းမွၵ်ႇမႆႇ ဢိူင်ႇႁူဝ်လွႆ လႄႈ ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းၼၢႆးၶႃႈ ပီႈၼွင်ႉၶႃႈ။ လိူဝ်သေၼၼ်ႉဢမ်ႇၵႃး ၸွႆႈထႅမ်ပႃးလွင်ႈမၢႆသူၼ် ယၢမ်းလဵဝ် ယွၼ်ႉဝႃႈပဵၼ်ၶၢဝ်းႁဵတ်းသူၼ်ႁဵတ်းႁႆႈၶႃႈ ပီႈၼွင်ႉၶႃႈ။ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇၵႃႈပွင်ပဵၼ်လႆႈ ၸွမ်းၼင်ႇပေႃႇလသီႇၶွင်တပ်ႉသိုၵ်းတႆးႁဝ်းၶႃႈမီးဝႆႉ ၸွႆႈထႅမ်ပူၵ်းပွင်သၽႃႇဝပေႃႈမႄႈၵူၼ်းမိူင်း ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်လူင်ယႃႈမဝ်းၵမ် ၸွႆႈထိုင်သိမ်း သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ယၢမ်းလဵဝ်ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆး ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းတႆးႁဝ်းၶႃႈၼၼ်ႉ ၵတ်းယဵၼ် လႄႈ လွတ်ႈၽေးၶဵၼ်ယူႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈမီးတပ်ႉသိုၵ်းတႆးႁဝ်း ဢဝ်ပုၼ်ႈၽွၼ်း လႄႈ ၵုမ်းၵမ်ဢဝ်ဝႆႉ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မိူင်းသၼ်လွႆၸိုင်ႈတႆးပွတ်းၸၢၼ်း ယိူင်းဢၢၼ်းလႄႈယိူင်းမၢႆ ၵေႃႈယွၼ်ႉဝႃႈ ႁႂ်ႈမိူင်းတႆးႁဝ်းၶႃႈ ၶိုၼ်ႈယႂ်ႇႁိူဝ်ႈႁိူင်းလႄႈပိူင်သႂ် ႁႂ်ႈပီႈၼွင်ႉၵူၼ်းမိူင်းလႆႈယူႇသႃႇလႄႈၶႅၼ်းၸႂ် ၵႂႃႇလႂ်မႃးလႂ် ႁႂ်ႈမၼ်းငၢႆႈ ၵႂႃႇသူၼ်ၵႂႃႇၼႃး ၵႂႃႇမႃးၼႂ်းၼႃႈတီႈၵုမ်းၵမ် ၵေႃႈႁႂ်ႈမၼ်းငၢႆႈလူမ်ၸႂ်ၶႃႈ ပီႈၼွင်ႉၶႃႈ။ ယူႇတီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈလႆႈၶတ်းၸႂ်သေလႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၵႂႃႇလူင်းပိုၼ်ႉတီႈ ၸွႆႈထႅမ်ၼင်ႇၵႃႈပွင်ပဵၼ်လႆႈ။ တပ်ႉသိုၵ်းလႄႈပေႃႈမႄႈၵူၼ်းမိူင်း ၵေႃႈပဵၼ်ပီႈၼွင်ႉၵၼ် ပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး မီးၼႃႈတီႈပုၼ်ႈၽွၼ်း ထုၵ်ႇလီလႆႈၸွႆႈထႅမ် ပေႃႈမႄႈၵူၼ်းမိူင်းတႆး။ ပေႃႈမႄႈၵူၼ်းမိူင်းတႆးႁဝ်းၶႃႈၵေႃႈ တေႃႇၼင်ႇၼၼ် ထုၵ်ႇလီလႆႈၵမ်ႉၸွႆႈထႅမ် ၼင်ႇၵႃႈႁဝ်းၶႃႈပွင်ပဵၼ်လႆႈ။ ၼမ်ႉၽိုင်ႈလိူဝ် သိူဝ်ၽိုင်ႈပႃႇ ဢမ်ႇမီးတပ်ႉသိုၵ်းတႆး ၵေႃႈဢမ်ႇမီးပေႃႈမႄႈၵူၼ်းမိူင်းတႆး၊ ဢမ်ႇမီးပေႃႈမႄႈၵူၼ်းမိူင်းတႆး တပ်ႉသိုၵ်းတႆးၵေႃႈ ဢမ်ႇၸၢင်ႈလုၵ်ႉတီႈလႂ်မႃးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ထုၵ်ႇလီလႆႈၸွႆႈထႅမ်ၵၼ်ၵႂႃႇ ၼင်ႇၵႃႈပွင်ပဵၼ်လႆႈ။ တပ်ႉသိုၵ်းတႆးႁဝ်းၶႃႈ ၵေႃႈတေၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ၸိုင်ႈတႆး ၼင်ႇႁိုဝ်ၽူႈၶဵၼ်ၶႂၢၵ်ႈမိူင်း တေဢမ်ႇၶဝ်ႈမႃးသုၵ်ႉယုင်ႈၵဝ်း ဢဝ်မိူင်းတႆးႁဝ်းၶႃႈၵႂႃႇလႆႈ။ ထုၵ်ႇလီလႆႈၵမ်ႉၸွႆႈထႅမ်ၵၼ်ၵႂႃႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင်ၶွင်တပ်ႉသိုၵ်းတႆးႁဝ်း လူင်းပိုၼ်ႉတီႈၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇ ၼႂ်းပိုၼ်ႉတီႈၸႄႈဝဵင်းမွၵ်ႇမႆႇ လႄႈ ၸႄႈဝဵင်းမိူင်းၼၢႆး သိုပ်ႇၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇ ဝၼ်းမိူဝ်းၼႃႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။